မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇ ဢွၼ်ႁႅင်းၶၢဝ်ႇ ၼႂ်းၶွင်ႇၶၢဝ်ႇ ၵူႈတွၼ်ႈၵူႈလွင်ႈၼၼ်ႉ ၶၢဝ်ႇၸၢႆးဝၼ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 8 ၶႃႈၼေႃႈ လိူၼ်ထီႉ 6 2026 ၼၼ်ႉၼႃႇၶႃႈၼေႃႈ။ ၶၢဝ်ႇၸၢႆးဝၼ်း လႄႈ ၶွင်ႇၶၢဝ်ႇ ၵူႈတွၼ်ႈၵူႈလွင်ႈၼၼ်ႉ ၸင်ႇလႆႈမီးႁူဝ်ၶေႃႈၶၢဝ်ႇ တူၼ်ႈတူၼ်ႈၼႃႇၶႃႈၼေႃႈ။ ႁူဝ်ၶေႃႈၶၢဝ်ႇ ဢၼ်မႃးဝႆးဝႆးၼႃႇၶႃႈ ဢၼ်ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်း ၵေႃႈပဵၼ် ၵဵဝ်ႇၵပ်းလွင်ႈပီႈၼွင်ႉၵူၼ်း တီႈပဵၼ်ၵူၼ်းမၢၼ်ႈတႄႉတႄႉၼႃႇၶႃႈၼေႃႈ။ ဢမ်ႇၸႂ်ႈပီႈၼွင်ႉၵူၼ်းတႆးႁဝ်း ဢမ်ႇၸႂ်ႈပီႈၼွင်ႉၸၢဝ်းတႆးႁဝ်းၶႃႈၼႃႇ။ ဢၼ်ၼႆႉၵေႃႈပဵၼ်ႁူဝ်ၶေႃႈၶၢဝ်ႇ ၶေႃႈတီႈဝႃႈ ပဵၼ်ၵူၼ်းႁဵတ်းၵၢၼ် ႁိုဝ်ဝႃႈ ယူႇၼႂ်းဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉၼႃႇၶႃႈၼေႃႈ ႁဵတ်းတူဝ်ဢမ်ႇထုၵ်ႇ ပၵ်းပိူင်ၸွမ်းမၢႆမီႈဝၢၼ်ႈမိူင်းသေ ၼၼ်ႉၵေႃႈ ပဵၼ်ၵူၼ်းတီႈၵႂႃႇလၵ်ႉၵႂႃႇလိူတ်ႇဢဝ် ၶူဝ်းၶွင်ဢၼ်ပဵၼ်တီႈပိူၼ်ႈပၵ်းၽိတ်းပၵ်းပိူင်ၼၼ်ႉၼႃႇၶႃႈၼေႃႈ။ ဢမ်ႇဝႃႈပဵၼ်ၶူဝ်းၶွင်လဵၵ်ႉၼွႆႉဢိတ်းဢွၼ်ႇၵူၺ်းၵေႃႈယဝ်ႉၼႃႇ ပေႃးဝႃႈပဵၼ်ၵႂႃႇလၵ်ႉဢဝ်မႃး ၶမူၺ်းၼႆႉ ၵႂၢမ်းထႆးႁွင်ႉၶမူၺ်းၼႆႉၶႃႈၼေႃႈ လၵ်ႉဢဝ်မႃးၼႆႉၵေႃႈ ၽိတ်းပၵ်းပိူင်ၼႃႇၶႃႈ ၸၢင်ႈမီးတၢမ်ႇတၢင်းၽိတ်း ထိုင်လႆႈတူၵ်းၶွၵ်ႈၼႃႇၶႃႈၼေႃႈ။ ၵမ်းၼႆႉၵေႃႈ မီးယူႇတီႈပီႈၼွင်ႉၵူၼ်းမၢၼ်ႈၼႃႇၶႃႈၼေႃႈ တီႈယူႇတၢင်းၼႂ်းၶျူၼ်းပူႇရီႇၼႃႇၶႃႈ တၢင်းၶျူၼ်းပူႇရီႇၼႃႇၶႃႈၼေႃႈ။ ၵမ်းၼႆႉမီးယူႇတင်း ပဵၼ်လၢႆလၢႆၵေႃႉၼႃႇၶႃႈၼေႃႈ 5 ထိုင် 10 ၵေႃႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၶေႃႈၼႆႉၵေႃႈ ၶၢဝ်ႇ ၼႂ်းယၢမ်းၶျူင်ႈၶျၢဝ်းၶွင် ၶျွင်ႈ 3 ၼၼ်ႉၼႃႇၶႃႈၼေႃႈ။ ၵမ်းၼႆႉၵေႃႈ မီးႁူဝ်ၶေႃႈၶၢဝ်ႇတီႈလႆႈမႃးၼႆႉၵေႃႈ ၵဵဝ်ႇၵပ်းလွင်ႈပဵၼ်ၵူၼ်းတီႈလၵ်ႉသၢႆၾႆးၼႃႇၶႃႈၼေႃႈ။ မိူဝ်ႈဢွၼ်တၢင်းတႄႉ တေတႃႇၶဝ်ႈမႃးၼႆႉ မႃးတူၺ်းဝႆႉပိုၼ်ႉတီႈဢွၼ်တၢင်းမၼ်းၵွၼ်ႇ မႃးၵၼ် 10 ၵေႃႉၼႃႇၶႃႈၼေႃႈ။ ၼႂ်းပေႃႇရိဝဵၼ်း ႁိုဝ်ဝႃႈ ၼႂ်းၼႃႈတီႈဢၼ်မီးသၢႆၾႆး ဢၼ်မူၼ်ႉယူႇၼၼ်ႉၼႃႇၶႃႈၼေႃႈ ၵူၼ်းပႂ်ႉယၢမ်းၵေႃႈ ႁဵတ်းႁၢမ်ႈလႆႈၼႃႇၶႃႈၼေႃႈ။ ၵေႃႈလႆႈမႃးၵၼ်တင်း 10 ၵေႃႉၼႆႉ မႅင်ႇၵၼ်ယူႇၵေႃႉၽၢင်ၽၢင် ၵေႃႉၸုမ်းၸုမ်းႁေၼႃႇၶႃႈ ႁေႃႈလူတ်ႉမႃးတႃႇသွင်ၵၼ်းၼႃႇၶႃႈၼေႃႈ ပိူဝ်ႈတႃႇတေမႃးယုၵ်ႉသၢႆၾႆးလူင်ၼၼ်ႉသႂ်ႇၼႃႇၶႃႈၼေႃႈ။ ႁေႃႈမႃးတႃႇသွင်ၵၼ်း ယဝ်ႉၵေႃႈမီးလူတ်ႉထႅင်ႈၵၼ်းၼိုင်ႈ ၸွတ်ႇဝႆႉတၢင်း ၵိုတ်းဝႆႉတၢင်းၼႃႈၼၼ်ႉဢေႃႈ။ လႄႈၵေႃႈ ဢွၼ်ၵၼ်ငွႆးငွႆးမႃး ၵူႈၽၢႆႇ ၵူႈၸွၵ်းၵူႈတၢင်းသေၼႆ ၵမ်းၼႆႉမႃးၺွပ်းလႆႈၵူၼ်းပႂ်ႉယၢမ်းၼၼ်ႉၼႃႇၶႃႈၼေႃႈ တီႈပႂ်ႉယၢမ်းပႂ်ႉတူၺ်းထိုင် တၢင်းလွတ်ႈၽေး ၼႂ်းႁူင်းၵၢၼ်ၼၼ်ႉၼႃႇၶႃႈၼေႃႈ တီႈဢၼ်မီးသၢႆၾႆးၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ မၼ်းၸၢႆးတင်း 10 ၵေႃႉၼႆႉ မီးတင်းႁူဝ်ၼႃႈၼႃႇၶႃႈၼေႃႈ ႁူဝ်ၼႃႈၵေႃႈ ၸိုဝ်ႈႁွင်ႉဝႃႈ မိၼ်းမွင်ႇၼႃႇၶႃႈၼေႃႈ မိၼ်းမွင်ႇၼႃႇၶႃႈၼေႃႈ ၸၢႆးမိၼ်းမွင်ႇၼႃႇၶႃႈၼေႃႈ တီႈပဵၼ်ႁူဝ်ၼႃႈယႂ်ႇမၼ်းၶႃႈၼေႃႈ မီးၶဝ်တင်းတႃႇ 9 ထိုင် 10 ၵေႃႉ။ ယဝ်ႉၵေႃႈ မိူဝ်ႈဝၼ်းထီႉ 4 မိထုၼႃး တီႈပူၼ်ႉမႃးၼႆႉၶႃႈၼေႃႈ ၶဝ်ႈမႃးၼႆႉ ၵမ်းၼႆႉၵေႃႈ မႃးထိုင်ဝၼ်းထီႉ 10 ၼႃႇၶႃႈၼေႃႈ ဝၼ်းထီႉ 9 ဝၼ်းထီႉ ၶဝ်ႈမႃး ဝၼ်းထီႉ 10 လိူၼ်ထီႉ 6 ၵေႃႈ မိထုၼႃးမိူၼ်ၵၼ်ၼႆႉၶႃႈၼေႃႈ 2569 ၼႃႇၶႃႈၼေႃႈ။ ၵမ်းၼႆႉ ၶၢဝ်ႇၼႆႉ ၵဵဝ်ႇၵပ်းလွင်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းတမ်းရူတ်ႇ တၢင်းမိူင်းၶျူၼ်းပူႇရီႇၼႆႉၶႃႈၼေႃႈ လႆႈမီးၵၢၼ်လွမ်ႉ လႄႈၵေႃႈ လႆႈမီးၵၢၼ်ၵႂႃႇၵူတ်ႇထတ်းၸႅတ်ႈတူၺ်းၼႆႉၶႃႈၼေႃႈ။ ၵူတ်ႇထတ်းၸႅတ်ႈတူၺ်းၼႆႉ မီးယူႇတီႈလၢႆလၢႆၵေႃႉ ဢၼ်တိုၵ်ႉပၢႆႈၼႆႉၶႃႈၼေႃႈ။ လႆႈသၢႆၾႆးၼႆႉ ၼႂ်းယၢမ်းၶမ်ႈၶိုၼ်းဝၼ်းထီႉ 4 ၼၼ်ႉ ဢွၼ်ၵၼ်မတ်ႉၵူၼ်းပႂ်ႉယၢမ်းသေယဝ်ႉၵေႃႈ ၵေႃႈလႆႈဢဝ်ၵူၼ်းပႂ်ႉယၢမ်း မတ်ႉတိတ်းမတ်ႉမိုဝ်းဝႆႉ ၵေႃႈဢွၼ်ၵၼ်မႃးဢဝ်ၵႃးထွႆၶဝ်ႈမႃးႁေၵေႃႈ မႃးယုၵ်ႉပဵၼ် ပိူၼ်ႈႁွင်ႉဝႃႈပဵၼ်သၢႆၾႆး တီႈဢၼ်မူၼ်ႉမူၼ်ႉၼၼ်ႉၶႃႈၼေႃႈ ဢၼ်ၵဵၼ်ၵဵၼ်မႃးယႂ်ႇယႂ်ႇၼၼ်ႉၶႃႈၼေႃႈ။ ပေႃးၵႂႃႇၶၢႆတီႈၶၢႆလၢၼ်ႉၶွင်ၵဝ်ႇ မၼ်းတေၶၢႆလႆႈၼမ်ၼၼ်ႉၶႃႈၼေႃႈ ပေႃႈမႄႈပီႈၼွင်ႉ။ ယဝ်ႉၵေႃႈ တၢင်းၵႃႈမၼ်းၼႆႉ မီးယူႇၵႃႈၶၼ်တီႈလၢႆသႅၼ်မိူၼ်ၵၼ်ၶႃႈၼေႃႈ ၵႃႈမၼ်းၶႃႈၼႃႇ သၢႆၾႆးၼၼ်ႉ။ ၶဝ်တင်း 9 ထိုင် 10 ၵေႃႉၼႆႉ မီးတၢင်းယိူင်းဢၢၼ်းဝႃႈ တေၵႂႃႇၶၢႆ ယဝ်ႉၵေႃႈတေမႃးမႅင်ႇၵၼ်ၸႂ်ႉၸၢႆႇၼႆ။ ၵူၺ်းၵႃႈ မၼ်းပဵၼ်ၶွင်ဢၼ်ပၵ်းပိူင် မၢႆမီႈဝၢၼ်ႈမိူင်းလႄႈ ပိူၼ်ႈႁွင်ႉဝႃႈ ၶဝ်ႈၸိုဝ်ႈတၢင်ႇၸိုဝ်ႈ သၢင်းတရၢင်းဝႃႈ ပဵၼ်ၵူၼ်းၶီႈလၵ်ႉၼႆၶႃႈၼေႃႈ။ ၼႂ်းမိူင်းထႆးၼႆႉၼႆၶႃႈၼေႃႈ ပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈ ၼႂ်းမိူင်းထႆးၼႆႉၵေႃႈ ၵတ်ႉၶႅၼ်ႇပၵ်းပိူင်ႁႅင်းၼႆၶႃႈၼေႃႈ။ ပေႃးဢမ်ႇမႅၼ်ႈမၢႆမီႈမၼ်းၼႆၵေႃႈ တူၵ်းၶွၵ်ႈၼႆၶႃႈၼေႃႈ တူၵ်းၶွၵ်ႈ တူၵ်းထွင်ႇၼၼ်ႉၶႃႈၼေႃႈ။ ၵမ်းၼႆႉ မိူဝ်ႈဝၼ်းထီႉ 4 မိထုၼႃးၼၼ်ႉၼႆၶႃႈၼေႃႈ ပူၼ်ႉမႃးဝၼ်းထီႉ 4 လႄႈၵေႃႈ မႃးထိုင်ဝၼ်းထီႉ 9 ထီႉ 10 ၼႆႉၵေႃႈ လိူၼ်မိထုၼႃးၼႆႉၵေႃႈ လႆႈမီးၸဝ်ႈၼႃႈတီႈၶဝ် လႆႈၵႂႃႇၸႅတ်ႈတူၺ်း တီႈဢၼ်ပဵၼ်ၵွင်ႈဝူင်းၸွၼ်းပိၵ်ႉၼႆၶႃႈၼေႃႈ ပဵၼ်ဢၼ်ပဵၼ်ၵႅမ်ႇမရႃႇ ဢၼ်ပေႃႉၸွမ်းတၢင်းလူင်ၼႆၶႃႈၼေႃႈ လႆႈၵႂႃႇၸႅတ်ႈတူၺ်းႁေ ၸႅတ်ႈတူၺ်းၵေႃႈဝႃႈ မၢႆလဵၵ်ႈ ၼမ်ႇပၢတ်ႈၵႃး ဢၼ်ၼၼ်ႉဢၼ်ၼႆႉၼႆၶႃႈၼေႃႈ။ မီးယူႇဝၼ်းၼိုင်ႈမႃး ၼမ်ႇပၢတ်ႈၵႃးၼႆႉ တီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁူႉဝႃႈပဵၼ်ၵႃးလမ်းလႂ်ၼႆၵေႃႈ လႆႈၵႂႃႇတၢင်းၼႂ်းသၢႆရယွင်းၼႆၶႃႈၼေႃႈ။ မီးတင်း မၼ်းၸၢႆး ၸိုဝ်ႈႁွင်ႉဝႃႈ ၼၢႆး ၼၢႆးသေႇထဝီႇၼႆၶႃႈဝႃႈ။ ၵေႃႈပဵၼ်ၸိုဝ်ႈမၢၼ်ႈၼၼ်ႉၶႃႈၼေႃႈ၊ ပဵၼ်ၸိုဝ်ႈၵူၼ်းမၢၼ်ႈၶႃႈၼေႃႈ။ ပေႃးပဵၼ်ၸိုဝ်ႈ မွင်ဢေး မွင်ဝိၼ်း ၸၢႆးဝီး ၽူႈၼႆႉ မၼ်းပဵၼ်ၸိုဝ်ႈၵူၼ်းမၢၼ်ႈ၊ မၼ်းဢမ်ႇၸႂ်ႈပီႈၼွင်ႉၵူၼ်းတႆးႁဝ်း၊ ဢမ်ႇၸႂ်ႈပီႈၼွင်ႉၸၢဝ်းထႆးယႂ်ႇႁဝ်းၼေႃႈ။ ၽႂ်ပီႈၼွင်ႉၵူၼ်းတႆးႁဝ်းၼၼ်ႉ မီးၸိုဝ်ႈၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ႁဝ်းၵေႃႈ လႆႈဢဝ်ႁူဝ်ၶၢဝ်ႇၶေႃႈၼႆႉသေ လႆႈမႃးပိုၼ်ၽၢဝ်ႇ တီႈတေႃႇတႄႇလၢတ်ႈလႄႈ ပေႃႈမႄႈပီႈၼွင်ႉၶဝ်ၼႃႇ ႁႂ်ႈပိူၼ်ႈလႆႈႁူႉတၼ်းၶၢဝ်ႇငၢဝ်းၶိုၵ်ႉတွၼ်း ၼႂ်းယၢမ်းတၼ်းၼၼ်ႉၼႃႇ ပဵၼ်ၶၢဝ်ႇၼႂ်းမိူင်းၼႃႇၶႃႈၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈၶၢဝ်ႇၼွၵ်ႈမိူင်း ပဵၼ်ပၢင်တိုၵ်းၶႃႈၼႃႇ ပဵၼ်ၶၢဝ်ႇၽူႈလၵ်ႉၽူႈလိူတ်ႈၵူၼ်းၸူၼ်ၼႃႇၶႃႈၼေႃႈ။ ၵမ်းၼႆႉ မီးလူတ်ႉ မီးၵႃး ႁွင်ႉဝႃႈ ဢီႇသူႇသူႇ ၼႃႇၶႃႈၼေႃႈ။ သီၶႂ်ႈမုၼ်ႇမုၼ်ႇၵေႃႈ မီးလွင်ႈထၢင်ႇ မီးလွင်ႈၽိတ်းပိူင်ႈတူၺ်းလႄႈ ပႅၵ်ႇပိူင်ႈပႅၵ်ႇတၢၼ်ႇၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ လႆႈဢွၼ်ၵၼ်သေ ၽိူမ်ႉဢဵၼ်ႁႅင်း ႁႂ်ႈၶဝ်ႈၵႂႃႇႁႄႉလွမ်ႉဝႆႉ ၺွပ်းဢဝ်မႃးလႆႈ မၼ်းၸၢႆး ဢႃႇယု 31 ၼိုင်ႈၵေႃႉ ယဝ်ႉၵေႃႈ ပႃးတင်းမေးမၼ်းၸၢႆး ယဝ်ႉ ပႃးတင်းပီႈၼၢင်းမေးမၼ်းၸၢႆးၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈလႆႈၺွပ်းလႆႈယဝ်ႉၼႆၵေႃႈ ႁၢမ်ႈၵႂႃႇတွင်ႈထၢမ်တူၺ်း ၵမ်းၼႆႉ ထၢမ်ၵႂႃႇထၢမ်မႃး ႁၢမ်ႈလႆႈထႅင်ႈ သွင်ၵေႃႉၼႃႇၶႃႈၼေႃႈ။ တင်းမူတ်းမူတ်း ၺွပ်းလႆႈသီႇၵေႃႉၼႃႇၶႃႈၼေႃႈ။ မီးထႅင်ႈႁူဝ်ၼႃႈလူင်မၼ်းၵေႃႈ တိုၵ်ႉပၢႆႈယူႇၼႃႇၶႃႈၼေႃႈ။ တိုၵ်ႉမီးၸဝ်ႈၼႃႈတီႈၶဝ် တိုၵ်ႉတေလမ်းၺွပ်းယူႇ။ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၶေႃႈၼႆႉၼႆၵေႃႈ မၼ်းပဵၼ်ၶၢဝ်ႇတီႈဢမ်ႇလီၼႃႇၶႃႈၼေႃႈ။ ၼိုင်ႈ ပဵၼ်ႁႅင်းၵၢၼ်ယၢၼ်မိူင်း မၼ်းၵေႃႈပဵၼ်ဝႃႈ ပဵၼ်ပီႈၼွင်ႉၸၢဝ်းၶိူဝ်းလႂ်ၵေႃႈယဝ်ႉၼႃႇၶႃႈၼေႃႈ။ ပေႃးႁဝ်းမႃးႁဵတ်းၵၢၼ်ႁဵတ်းငၢၼ်း မၼ်းၵေႃႈ ႁဝ်းမႃးဢႃႇသႆႇ ယူႇသဝ်းပၵ်းထၢင်ယူႇတီႈဝၢၼ်ႈမိူင်းပိူၼ်ႈ ပဵၼ်တီႈႁဵတ်းမႃးႁႃၵိၼ် လဵင်ႉတွင်ႉႁဝ်းၼႆၵေႃႈ ႁဝ်းၵေႃႈတွင်ႈမေႃယူႇမေႃၵိၼ်ၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၵူႈၸၢဝ်းၶိူဝ်းလႆႈသဵပ်ႇဝႃႈၼႆၶႃႈၼေႃႈ။ ပေႃးဝႃႈပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈၼၼ်ႉ မၼ်းၵေႃႈမီး မၼ်းၵေႃႈဢမ်ႇၸႂ်ႈလွင်ႈလဵၼ်ႈလဵၼ်ႈ။ ပေႃးပိူၼ်ႈၺွပ်းၵေႃႈ ပိူၼ်ႈၺွပ်းတႄႉ၊ ပေႃးပိူၼ်ႈၵူတ်ႇၸႅတ်ႈၵေႃႈ ပိူၼ်ႈၵူတ်ႇၸႅတ်ႈ ထတ်းတူၺ်းတႄႉၶႃႈၼေႃႈ။ ၵမ်းၼႆႉ ႁၢမ်ႈပဵၼ်ႁႅင်းၵၢၼ်ယၢၼ်မိူင်း ႁၢမ်ႈပဵၼ်ပီႈၼွင်ႉၵူၼ်းမၢၼ်ႈၼႆၶႃႈဝႃႈ။ ပီႈၼွင်ႉၵူၼ်းမၢၼ်ႈၶႃႈၼေႃႈ၊ ပီႈၼွင်ႉၶဝ်ႁွင်ႉဝႃႈ ပီႈၼွင်ႉၸၢဝ်းၽမႃႉၼႆၶႃႈၼေႃႈ။ တၢင်းပုၼ်ႉၵမ်ႈၼမ် မီးယႂ်ႇၵူၼ်းမၢၼ်ႈ ၵူၼ်းၽမႃႉၼမ်ၼႆၶႃႈၼေႃႈ။ တီႈဢၼ်လႆႈႁဵတ်းလွင်ႈဢမ်ႇလီၵႂႃႇၼၼ်ႉ မၼ်းၵေႃႈႁဵတ်းလွင်ႈပဵၼ်ၽူႈလၵ်ႉၵူၼ်းၸူၼ်ၵႂႃႇၼၼ်ႉၼႆၶႃႈၼေႃႈ။ လၵ်ႉဢဝ်ၶူဝ်းၶွင် တီႈဢၼ်မီးၵႃႈမီးၶၼ် တီႈဢၼ်ပဵၼ်ၶွင်မိူင်းထႆးၼႆႉ တီႈဢၼ်မီးၵႃႈၶၼ် ႁူဝ်မိုၼ်ႇႁူဝ်သႅၼ်မၼ်းၼႆၶႃႈၼေႃႈ။ တီႈဢဝ်ၵႂႃႇၶၢႆ ပိူဝ်ႈတႃႇတီႈဢဝ်ၵႂႃႇၶၢႆပဵၼ်ၶွင်ၵဝ်ႇၼၼ်ႉ လႆႈငိုၼ်းမႃးၵေႃႈ မႃးပႅင်ႇၵၼ်ၼၼ်ႉၶႃႈၼေႃႈ။ မၼ်းၵေႃႈဢမ်ႇထုၵ်ႇတွင်ႉၸွမ်းပၵ်းမၢႆမီႈဝၢၼ်ႈမိူင်းၼႆၶႃႈ၊ ထုၵ်ႇတွင်ႉၸွမ်းပၵ်းမၢႆမီႈပိူၼ်ႈၼႆၶႃႈၼေႃႈ။ ပေႃးႁဝ်းၶႂ်ႈၵိၼ် ၶႂ်ႈမီး ၶႂ်ႈၼိုင်ႈၼႆ ႁဝ်းၵေႃႈလူဝ်ႇၶတ်းၸႂ် လူဝ်ႇႁဝ်းမီးတိၼ်မီးမိုဝ်းၼႆၶႃႈ။ ႁဝ်းမီးတိၼ်မီးမိုဝ်း မီးမိူၼ်ပိူၼ်ႈမူတ်းၼႆ မီးၶၢဝ်းယၢမ်းမိူၼ်ပိူၼ်ႈမူတ်းၼႆတႄႉ ပိူၼ်ႈမီး 24 ၸူဝ်ႈမူင်း ႁဝ်းၵေႃႈမီး 24 ၸူဝ်ႈမူင်းမိူၼ်ၵၼ်မူတ်း။ ႁဝ်းမီးတိၼ်မီးမိုဝ်းမိူၼ်ၵၼ်ၼေႃႈ။ ႁဝ်းၵေႃႈမေႃလၢတ်ႈမေႃၸၢမ်း ဢုပ်ႇမေႃဢူဝ်းၸိူင်ႉၼႆ ႁဝ်းၵေႃႈမႃးႁဵတ်းၵၢၼ်ႁဵတ်းငၢၼ်း ၼႂ်းဝၢၼ်ႈပိူၼ်ႈမိူင်းပိူၼ်ႈ ဢႃႇသႆႇယူႇၼႆၵေႃႈ ဢမ်ႇဝႃႈပဵၼ်ပီႈၼွင်ႉၸၢဝ်းၶိူဝ်းလႂ်ၵေႃႈယဝ်ႉၼႆၶႃႈၼေႃႈ၊ ဢမ်ႇပဵၼ်ပီႈၼွင်ႉၵူၼ်းၶိူဝ်းမၢၼ်ႈၼႆၶႃႈဝႃႈ ပဵၼ်ပီႈၼွင်ႉၸၢဝ်းၽမႃႉၼႆၶႃႈဝႃႈၼေႃႈ။ တီႈၶဝ်မၵ်းမၢႆမၢႆထိုင်ၼၼ်ႉ ဢမ်ႇၼၼ် ဢမ်ႇလႆႈၵႂႃႇႁဵတ်းလွင်ႈဢမ်ႇပေႃးၶႅမ်ႉၼႆၶႃႈၼေႃႈ၊ ဢမ်ႇပေႃးၶႅမ်ႉ တွၼ်ႈတႃႇပီႈၼွင်ႉၵူၼ်းမိူင်းမၢၼ်ႈၼႆၶႃႈၼေႃႈ၊ တေပဵၼ်ပီႈၼွင်ႉၵူၼ်းမၢၼ်ႈတႄႉတႄႉၼႆၶႃႈ။ တႄႉၵူၼ်းတႆး ဢမ်ႇၸႂ်ႈၸၢဝ်းထႆးယႂ်ႇ ဢမ်ႇၸႂ်ႈၽဝ်ႇပီႈၼွင်ႉၵူၼ်းၼႂ်းၸၢတ်ႈႁဝ်းၶႃႈၼႃႇ။ ႁဵတ်းၵႂႃႇၸိူင်ႉၼၼ် ၵမ်းၼႆႉ ႁဵတ်းၵႂႃႇၸိူင်ႉၼၼ်ၼႃႇ မၼ်းၵေႃႈလႆႈႁဵတ်းၸိုဝ်ႈသဵင်လူႉပၼ် တွၼ်ႈတႃႇပီႈၼွင်ႉၵူၼ်းၶိူဝ်းမၢၼ်ႈၶဝ်ၼႆၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈၵႂႃႇၵူတ်ႇထတ်း ၵႂႃႇၺွပ်း လႄႈၵေႃႈ တိုၵ်ႉလမ်းၺွပ်းႁူဝ်ၼႃႈမၼ်းထႅင်ႈယူႇၼႆၶႃႈၼေႃႈ။ ၶွင်ၵဝ်ႇဢၼ်လႆႈမႃးၼႆႉၵေႃႈ ပဵၼ်သၢႆၾႆး ပဵၼ်သၢႆၾႆးၶွင်လူင်ၼႃႇ၊ ပဵၼ်သၢႆၾႆးဢၼ်မူၼ်ႉ ဢၼ်ပဵၼ် ဢၼ်ၵဵၼ်ယႂ်ႇယႂ်ႇၼႃႇၶႃႈ၊ သၢႆၾႆးၼႃႇၶႃႈ ပဵၼ်ယႂ်ႇယႂ်ႇ။ ယဝ်ႉၵေႃႈ ပိူဝ်ႈတႃႇတေမႃးဢဝ်ၵႂႃႇတၢင်ႇလူတ်ႉၵႂႃႇၵေႃႈ ၵႂႃႇတတ်းၵႂႃႇၶၢႆတီႈလၢၼ်ႉၶွင်ၵဝ်ႇၼၼ်ႉၵေႃႈ တေလႆႈမႅင်ႇၵၼ်ၼၼ်ႉၶႃႈၼေႃႈ။ မၼ်းၵေႃႈႁဵတ်းႁႂ်ႈ ဢၢႆႈၸိုဝ်ႈသဵင်ႁဝ်းလူႉသိမ်ႇၵႃႈ မၼ်းၵေႃႈႁဵတ်းႁႂ်ႈ ဢၼ်ၵူၼ်းယူႇႁွပ်ႈၶၢင်ႈ ဢၼ်ယူႇ ဢၼ်ႁူႉၸွမ်းႁၼ်ၸွမ်းၼၼ်ႉႁေ ဢၼ်ၵူၼ်းႁဵတ်းမႃးႁႃၵိၼ်ယူႇ ပႆပၼ်တၢင်းလိူတ်ႇႁွၼ်ႉမႆႈၸႂ်ၽႂ်ၼၼ်ႉၶႃႈၼေႃႈ။ ႁဵတ်းမႃးႁႃၸဝ်ႉၵိၼ်ၶမ်ႈၼၼ်ႉၵေႃႈ ႁဵတ်းၵၢၼ်ႁႃငိုၼ်း တင်ႈၸႂ်ႁဵတ်းၵၢၼ်ႁႃငိုၼ်းၼၼ်ႉၵေႃႈ လႆႈပႃးၸိုဝ်ႈသဵင်လူႉၵႂႃႇၸွမ်းၼႆၶႃႈၼေႃႈ။ တေႃႈလႄႈ ၶၢဝ်ႇႁူဝ်ၶေႃႈၼၼ်ႉၵေႃႈ ပဵၼ်ၶၢဝ်ႇမႂ်ႇမႂ်ႇ ၶၢဝ်ႇမႃးဝႆးဝႆးၼႆၶႃႈ။ ၵေႃႈမီးၶၢဝ်ႇၸိူင်ႉႁိုဝ် ၶိုၵ်ႉတွၼ်းၸိူင်ႉႁိုဝ် ၵဵဝ်ႇၵပ်းလွင်ႈၼႂ်းမိူင်းၼႆၶႃႈၼႃႇ။ ႁူဝ်ၶေႃႈၶၢဝ်ႇၼႆႉ ၶၢဝ်ႇသွင်ႇၵၢင်ၼႂ်ၸဝ်ႉ သွင်ႇသၢမ်ၼၼ်ႉၶႃႈၼေႃႈ။ ၵေႃႈ ၶႃႈၵေႃႈလႆႈဢဝ်ႁူဝ်ၶၢဝ်ႇၶဝ် ဢၢင်ႈဢိင်မႃးၵႃႈၼၼ်ႉႁေ လႆႈမႃးတေႃႇတႆႇၶႂ်ႈလၢတ်ႈၼႄ ပဵၼ်ၶၢဝ်ႇပဵၼ်ၵႂၢမ်းတႆး ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ပေႃးလႆႈႁူႉၶၢဝ်ႇတၼ်းၶၢဝ်ႇၼၼ်ႉဝႃႈ ၽႂ်ႁဵတ်းႁိုဝ် ၽႂ်ပဵၼ်ႁႅင်းၵၢၼ်ယၢၼ်မိူင်းဢႃႈ ၽႂ်ပဵၼ်ၵူၼ်းမၢၼ်ႈဢႃႈ ၵူၼ်းႁၢင်ႈၵႂႃႇႁဵတ်းၵိၼ် ထမ်းမႃးႁႃၵိၼ်ယူႇၼႂ်းဝၢၼ်ႈမိူင်း ၽႂ်ႁွမ်ၵၼ်လၵ်ႉၵႂႃႇလိူတ်ႈၵႂႃႇႁဵတ်း ၵႅင်ႉႁဝ်းဢမ်ႇပေႃးလီတေႃႇပိူၼ်ႈၸိူင်ႉၼၼ်ၼႆႉ မၼ်းၵေႃႈလႆႈဝႃႈပဵၼ်ဢၼ်ၸိုဝ်ႈသဵင်လီတေႃႇၵူၼ်းတၢင်းလင် လႄႈ ၵူၼ်းဢၼ်ႁူႉၸွမ်းႁၼ်ၸွမ်းၼၼ်ႉၼႆၶႃႈၼေႃႈ။ ပေႃးၸိူင်ႉၼၼ် တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းတႆးႁဝ်း ၵူၼ်းၼုမ်ႇတႆးႁဝ်း ၵူႈၵေႃႉၵူႈၵူၼ်းၼႆၶႃႈၼေႃႈ ယႃႇႁႂ်ႈမီး ယႃႇႁႂ်ႈလႆႈပဵၼ်ၼႆၶႃႈၼေႃႈ။ ယႃႇႁႂ်ႈလႆႈမီး ယႃႇႁႂ်ႈပဵၼ် ယႃႇႁႂ်ႈလႆႈပိူၼ်ႈလႆႈဝႃႈႁဝ်း ယႃႇႁႂ်ႈပိူၼ်ႈလႆႈမႃးၵူတ်ႇထတ်းၸႅတ်ႈႁဝ်းဝႃႈ ႁဝ်းပဵၼ်ၵူၼ်းဢမ်ႇလီၸိူင်ႉၼၼ်။ ႁဝ်းတွင်ႈပဵၼ်ၵူၼ်းမေႃယူႇမေႃၵိၼ်ၼႆၶႃႈၼေႃႈ။ မေႃႁၵ်ႉဝၢၼ်ႈပိူၼ်ႈမိူင်းပိူၼ်ႈ မေႃယူႇမေႃၵိၼ် မေႃၼပ်ႉထိုဝ် ဢၼ် မေႃပဵၼ်ၵူၼ်းမီးၼမ်ႉၸႂ်ၸွႆႈလိူဝ်ပိူၼ်ႈ ႁဝ်းယႃႇပေပဵၼ်ၵူၼ်းတီႈႁၼ်ၵႄႇတူဝ်ၸိူင်ႉၼႆ ႁဝ်းယႃႇပေပဵၼ်ၵူၼ်းတီႈၶႂ်ႈလႆႈၶႂ်ႈဢဝ် တီႈႁဝ်းဢမ်ႇလႆႈဢၶႂၢင်ႉႁေၵေႃႈ ႁဝ်းလႆႈမႃးၼၼ်ႉၼႃႇၶႃႈၼႃႇ။ မၼ်းၵေႃႈ ပေႃးဝႃႈႁဝ်းဢမ်ႇလႆႈၶႂၢင်ႉလႆႈမႃး ဝႃႈပဵၼ်ဢီႈသင်ၵေႃႈ ဢိတ်းဢွၼ်ႇၵေႃႈယဝ်ႉၼႃႇ ၵေႃႈပိူၼ်ႈၵေႃႈတေသၢင်ႈမႃးပဵၼ်ၽူႈလၵ်ႉၼႃႇၶႃႈၼေႃႈ မိူင်းထႆးၼႆႉၶႃႈၼႃႇ။ ၵမ်းၼႆႉ ႁူဝ်ၶၢဝ်ႇၶဝ်ၼႆႉ ႁူဝ်ၶေႃႈၶၢဝ်ႇၼႆႉၵေႃႈ ၶၢဝ်ႇလႆႈမႃးတေႃႇတႆႇၵၼ်လႄႈၼႆႉၵေႃႈ ပီႈၼွင်ႉၶဝ်ၼႆႉၵေႃႈ ၼင်ႇႁိုဝ်ပေႃးတေလႆႈႁူႉတၼ်းၶၢဝ်းယၢမ်းၶၢဝ်ႇၼၼ်ႉၼႆႉၵေႃႈ ၶၢဝ်ႇလႆႈမႃး ဢွၵ်ႇပၼ်ႁႂ်ႈတၼ်းႁႂ်ႈဝႆးဝႆးၼၼ်ႉၼႃႇၶႃႈၼေႃႈ။ ၶၢဝ်ႇၵဵဝ်ႇၵပ်းလွင်ႈ ၵူၼ်းတႃ 10 ၵေႃႉၼႃႇၶႃႈၼေႃႈ၊ တႃ 10 ၵေႃႉ ပဵၼ်ၵူၼ်းမၢၼ်ႈၼႃႇၶႃႈၼေႃႈ၊ လၵ်ႉပႃးၵၼ်ႁူမ်ႈႁူဝ်ၵၼ် ၼႂ်းၵၢၼ်လၵ်ႉသၢႆၾႆးၼႃႇၶႃႈၼေႃႈ။ မိူဝ်ႈဝၼ်း ၶိုၼ်းဝၼ်းထီႉ 4 မိထုၼႃး တီႈပူၼ်ႉမႃးၼႆႉၼႃႇၶႃႈၼေႃႈ၊ တမ်းရူတ်ႇ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ပိူၼ်ႈလႆႈတႅတ်ႈတူၺ်း ၺွပ်းလႆႈ ၼႂ်းဝၼ်းထီႉ 8 ထီႉ 9 ထီႉ 10 မႃးၼႆႉ ပိူၼ်ႈၵေႃႈလႆႈတူၺ်း ၵွင်ႈဝူင်းၸွၼ်း တီႈဢၼ်ပဵၼ်ၵႅမ်ႇရႃႇ ပေႃႉတၢင်းတၢင်းၼၼ်ႉ ၵေႃႈလႆႈတူၺ်းၵေႃႈ ပိူၼ်ႈလႆႈၵႂႃႇၵူတ်ႇထတ်းၸႂ်တႄႉၵေႃႈ လႆႈၺွပ်း။ ၵမ်းၼႆႉ ဢၼ်မီးႁူဝ်ၼႃႈၵေႃႈ ပႆႇၺွပ်းလႆႈၶႃႈၼႃႇ၊ ႁူဝ်ၼႃႈမၼ်းၶႃႈ တေမီးႁူဝ်ၼႃႈမၼ်းထႅင်ႈၼႃႇၶႃႈ၊ မီးလၢႆလၢႆၵေႃႉ ဢၼ်ပဵၼ်ၸုမ်းၼႆႉၼႃႇၶႃႈ၊ ပိူၼ်ႈႁွင်ႉဝႃႈ ၵႅင်းၶမူၺ်းၼႃႇၶႃႈၼေႃႈ၊ သၢႆၾႆးၼႃႇၶႃႈၼေႃႈ၊ ၵေႃႈပဵၼ်ဢၼ်လီတွၼ်ႈတႃႇၵူၼ်း ဢၼ်ႁူႉၸွမ်းႁၼ်ၸွမ်းၼၼ်ႉၶႃႈၼေႃႈ။ ဢူဝ်ႇၶေႇၶႃႈ တွၼ်ႈတႃႇႁူဝ်ၶေႃႈၶၢဝ်ႇ ႁူဝ်ၼႆႉၵေႃႈ ၶႃႈလႆႈဢဝ်မႃး ဢိတ်းဢွၼ်ႇပွတ်းတွၼ်ႈၼိုင်ႈသေ မႃးတေႃႇတႆႇၶႃႈလႄႈ ပေႃႈမႄႈၼွင်ႉၶဝ် ႁႂ်ႈပူၼ်ႉၽၢဝ်ႇ ပေႃးႁႂ်ႈလႆႈႁူႉ ၵဵဝ်ႇၵပ်းလွင်ႈၶၢဝ်ႇၼႂ်းမိူင်းထႆးၼႃႇၶႃႈၼေႃႈ။ ၶၢဝ်ႇဢၼ်ပဵၼ်ၽူႈလၵ်ႉၵူၼ်းၸူၼ်ၼၼ်ႉၼႃႇၶႃႈၼေႃႈ။ ၵေႃႈယႃႇႁႂ်ႈမီး ယႃႇႁႂ်ႈလႆႈပဵၼ်ၼႃႇ တွၼ်ႈတႃႇပီႈၼွင်ႉၵူၼ်းတႆးႁဝ်း ၸိူဝ်ႉၶိူဝ်းတႆး လူၺ်ႈၸဝ်ႈၽႂ်ယႂ်ႇႁဝ်းၼႃႇၶႃႈ ၸိူင်ႉၼၼ် ယႃႇႁႂ်ႈမၼ်းလႆႈမီးလႆႈပဵၼ်ၼႃႇၶႃႈၼေႃႈ။ ႁဝ်းမေႃယူႇမေႃၵိၼ် ႁဝ်းပဵၼ်ၵၢၼ်ယၢင်ႇမိူင်းၼႃႇၶႃႈၼေႃႈ။ ပေႃႈမႄႈပီႈၼွင်ႉၵူႈၵေႃႉၶႃႈၼေႃႈ မႂ်ႇသုင်ၵၼ် တီႈၵႂႃႇမႃးပၼ်ပၼ်ႁႅင်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၵမ်ႉၸၢင်ႈ တူဝ်လႄႈသွင်ပိူင် ပေႃႈမႄႈပီႈၼွင်ႉၵူႈၵေႃႉၶႃႈ မႂ်ႇသုင်ၶႃႈ။